မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၶိူင်ႈလၢၵ်ႈၼၢၵ်ႈၶွင်ဢီႇရၢၼ်ႇ ဢၼ်တႃႇတေႁၢင်ႈႁႅၼ်းယိုဝ်းသႂ်ႇမိူင်းဢိတ်ႇသရေးၶႃႈၼေႃႈ။ တီႈၼႆႈၼႆႉ တေပဵၼ် ขีปนาวุธ ႁၢႆႇပႃႇသူဝ်ႇၼိၵ်ႉၼႆႉ ဢၼ်တေယိုဝ်းလႆႈတၢင်းဝႆးလိူဝ်သဵင်ၶႃႈၼေႃႈ။ ၼႆႉပဵၼ်ၶွင်ဢီႇရၢၼ်ႇၶႃႈ။ လႆႈဝႃႈ ၶိူင်ႈလၢၵ်ႈၼၢၵ်ႈ ขีปนาวุธ ၶွင်ဢီႇရၢၼ်ႇၶဝ်ၼႆႉၵေႃႈ ပေႃးတႅၵ်ႈၵၼ်တင်းဢိတ်ႇသရေး တေလႆႈဝႃႈ မၼ်းၼမ်လိူဝ်ဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးသမ်ႉ ဢမ်ႇပေႃးသူႈၼႄ မိူၼ်ၸိူင်ႉၼင်ႇဢီႇရၢၼ်ႇ။ ဢီႇရၢၼ်ႇၼႆႉ မၼ်းပဵၼ်မိူင်းတီႈသိုၵ်းဢုပ်ႉပိူင်ႇယိပ်းမိူင်းၼႆႉ သိုၵ်းၼႆႉ ၵမ်ႈၼမ်ၵေႃႈ ၶဝ်ၵေႃႈတေၼႄဢဵၼ်ႁႅင်းၵွင်ႈၵၢင်ႇၶဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးၶဝ်သမ်ႉ ၵမ်ႈၼမ်ၵေႃႈ ၶဝ်ၵေႃႈတေဢမ်ႇပေႃးလႆႈၼႄတႄႉတႄႉ။ ၶဝ်သမ်ႉလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇၼၼ်ႉၶႃႈၼေႃႈ ဢိတ်ႇသရေးသမ်ႉၶႃႈၼေႃႈ။ ၼႆႉၵေႃႈ ဢဝ်မႃးတၢင်ႇၼႄပၼ်ပီႈၼွင်ႉၶဝ် ႁႂ်ႈပေႃးလႆႈႁပ်ႉႁူႉႁၼ်ဝႃႈ ၶိူင်ႈလၢၵ်ႈၼၢၵ်ႈမိူင်းပိူၼ်ႈ ယႂ်ႇတၢၼ်ႇႁိုဝ်ၼႆၶႃႈၼေႃႈ။ ယႂ်ႇလိူဝ်ၵွင်တီႇတူဝ်ႉ ယၢဝ်းလိူဝ်ၵွင်ၵူၼ်းယၢဝ်းထႅင်ႈၵွၼ်ႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈမႃးသိုပ်ႇတူၺ်း ငဝ်းလၢႆးပၢင်တိုၵ်း တင်းမိူင်းတႃဝၼ်းဢွၵ်ႇၵၢင် ဢိတ်ႇသရေး လႄႈတင်းဢီႇရၢၼ်ႇ လႆႈတိုၵ်းတေႃးၵၼ်မႃး 5 ဝၼ်းတဵမ်မိူဝ်ႈၼႆႉၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၼႂ်လႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းပၢင်တိုၵ်း ၼႂ်းမိူင်းၼွၵ်ႈမိူင်း ဢိတ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း ပၢင်တိုၵ်းတင်းဢီႇရၢၼ်ႇ လႄႈ ဢိတ်ႇသရေး ယဝ်ႉၵေႃႈ တေမီးပၢင်တိုၵ်း တပ်ႉသိုၵ်း SSPP လႄႈ TNLA ၶႃႈၼေႃႈ။ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ၼွၵ်ႈမိူင်း ၼႂ်းမိူင်းႁဝ်းၶႃႈ။ ပေႃးႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ၼွၵ်ႈမိူင်းတႄႉၵေႃႈ လႆႈဝႃႈ ပၢင်တိုၵ်း ဢၼ်ၶိုတ်းၸၼ်ႉၶိုတ်းၵၢပ်ႈ တင်းသွင်ၽၢႆႇ ဢမ်ႇလႆႈၸႂ်ႉႁႅင်းသိုၵ်းၸွမ်းလိၼ်တေႃႇၵၼ်ၼႆႉ ၵူၺ်းၵႃႈ ၸႂ်ႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ဢၼ်ၶဝ်ႁွင်ႉဝႃႈ ขีปนาวุธ ၶႃႈၼေႃႈ ယဝ်ႉၵေႃႈ တရူၼ်း ယဝ်ႉၵေႃႈ ၶိူင်ႈမိၼ်ၼႆႉ ႁႅင်းသိုၵ်းၸွမ်းလိၼ်ၼႆႉ ဢမ်ႇလႆႈၸႂ်ႉသေၽၢႆႇၶႃႈ။ ၵမ်းၼႆႉ ပၢင်တိုၵ်းသွင်ၽၢႆႇၼႆႉ လႆႈပဵၼ်မႃး 5 ဝၼ်းမိူဝ်ႈၼႆႉၶႃႈၼေႃႈ။ ပၢင်တိုၵ်းလႆႈဝႃႈပဵၼ်ပၢင်တိုၵ်းဢၼ်ယႂ်ႇလူင်ႁၢဝ်ႈႁႅင်းတႄႉတႄႉ။ ၵမ်းၼႆႉ လွင်ႈလူႉသုမ်းၼႂ်းၶၢဝ်းတၢင်း 4 ဝၼ်း 5 ဝၼ်းမိူဝ်ႈၼႆႉၶႃႈၼေႃႈ။ လွင်ႈလူႉသုမ်းတင်းသွင်ၽၢႆႇၼႆႉ ၽၢႆႇတၢင်းဢိတ်ႇသရေးၶဝ်တႄႉၵေႃႈ တိုၵ်ႉလႆႈတၢႆၵႂႃႇ လႆႈမီးလွင်ႈလူႉတၢႆၵႂႃႇ မွၵ်ႈ 20 ၵေႃႉၶႃႈၼေႃႈ။ မွၵ်ႈ 20 ၵေႃႉ။ တၢင်းၽၢႆႇဢီႇရၢၼ်ႇၶဝ်တႄႉၵေႃႈ တၢႆၵႂႃႇ 200 ၵေႃႉ။ ၵမ်းၼႆႉ လွင်ႈမၢတ်ႇၸဵပ်း ၽၢႆႇတၢင်းဢိတ်ႇသရေး တေမီးမွၵ်ႈ 300 ၵေႃႉၶႃႈၼေႃႈ။ ယဝ်ႉၵေႃႈ တၢင်းၽၢႆႇဢီႇရၢၼ်ႇၼႆႉ တေမီးယူႇမွၵ်ႈ 800 ၵေႃႉၶႃႈၼေႃႈ။ တီႈဢၼ်လႆႈမၢတ်ႇၸဵပ်းၶႃႈၼေႃႈ။ ပွင်ႇဝႃႈ တင်းသွင်ၽၢႆႇၼၼ်ႉ ႁႅင်းသိုၵ်း ႁႅင်းၵွင်ႈၵေႃႈ ငၢမ်ႇၵၼ်။ ၵူၺ်းၵႃႈ ပေႃးတၢင်းႁႅင်းသိုၵ်းၼမ်ဝႃႈတႄႉၵေႃႈ ဢီႇရၢၼ်ႇတေၼမ်လိူဝ်ၶႃႈၼေႃႈ။ ၵူၺ်းၵႃႈ ပေႃးဢဝ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇဝႃႈ ဢိတ်ႇသရေးသမ်ႉ ၶိုတ်းၸၼ်ႉၶိုတ်းၵၢပ်ႈလိူဝ်။ ၵမ်းၼႆႉ ပေႃးဢဝ် ขีปนาวุธ ဝႃႈ မၢၵ်ႇလူင်မၢၵ်ႇမျွၵ်ႉဝႃႈၼႆၵေႃႈ ဢီႇရၢၼ်ႇၼႆႉ တေမီးၼမ်လိူဝ်ဢိတ်ႇသရေးတႄႉတႄႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းမီးၼမ်ယူႇသေတႃႉ မၼ်းသမ်ႉဢမ်ႇၸၢင်ႈၸႂ်ႉၶိူင်ႈမိၼ်ၶဝ်ႈတိုၵ်းဢိတ်ႇသရေး။ ယွၼ်ႉပိူဝ်ႈဝႃႈ ပေႃးမိၼ်မႃးၼႆ ဢိတ်ႇသရေးၼႆႉ ယိုဝ်းတူၵ်းပႅတ်ႈမၼ်း။ ဢိတ်ႇသရေးၼႆႉ ၼႂ်းမိူင်းၶွင်ဢိတ်ႇသရေးၼႆႉ သုၼ်ႇယႂ်ႇၼႆႉ မၼ်းမီး ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶႃႈၼေႃႈ။ ဢမ်ႇဝႃႈတေပဵၼ် ဢၢႆႇရၢၼ်ႇတူမ်းၼႆႉ ၽႅတ်ႉထရီႇဢွတ်ႉၼႆႉ ထၢတ်ႈၼႆႉ သၢမ်ဢၼ်ၼႆႉ လႆႈဝႃႈပဵၼ်ဢၼ်ၶိုတ်းၸၼ်ႉၶိုတ်းၵၢပ်ႈၶွင်လုမ်ႈၾႃႉၶႃႈၼေႃႈ။ တီႈၼႆႈႁဵတ်းႁႂ်ႈၽၢႆႇတၢင်းဢီႇရၢၼ်ႇၼႆႉ မီးလွင်ႈလူႉသုမ်းၼမ်။ ၵမ်းၼႆႉ ၽၢႆႇတၢင်းဢိတ်ႇသရေးၶဝ် ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ မၼ်းၸဝ်ႈဢွၵ်ႇမႃးပိုၼ်ၽၢဝ်ႇဝႃႈ ၼႃႈၾႃႉၵၢင်ႁၢဝ်ၶွင်ၵုင်ႇတေႇႁရၢၼ်ႇ မိူင်းလူင်ၶွင်ဢီႇရၢၼ်ႇၼၼ်ႉ လႆႈထုၵ်ႇဢိတ်ႇသရေးၶဝ်ယိုတ်းၶွင်းပႅတ်ႈယဝ်ႉၼႆၶႃႈၼေႃႈ။ ပွင်ႇဝႃႈ ၶိူင်ႈမိၼ်ဢီႇရၢၼ်ႇၼၼ်ႉ မီးသေတႃႉၵေႃႈ ဢမ်ႇၸၢင်ႈၶိုၼ်ႈမႃးမိၼ်ၼႃႇ။ ယွၼ်ႉပိူဝ်ႈ တၢင်းၼိူဝ်ၵၢင်ႁၢဝ်ၼႆႉ ဢိတ်ႇသရေးယိုတ်းၵုမ်းၵမ်လႆႈသဵင်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈယိုတ်းၵုမ်းၵမ်လႆႈၼိူဝ်ၵၢင်ႁၢဝ်ယဝ်ႉၼႆ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶွင်ဢီႇရၢၼ်ႇၼႆႉ သမ်ႉပဵင်းပေႃးတႃႇတေယိုဝ်းၶိူင်ႈမိၼ်ၶွင်ဢိတ်ႇသရေးတူၵ်းၶႃႈၼေႃႈ။ သၢမ်ႁႃႉ ၸွင်ႇမၼ်းယိုဝ်းလႆႈႁႃႉၼႆၵေႃႈ ယိုဝ်းလႆႈယူႇၽွင်ႈၶႃႈ။ ဢၼ်တီႈၵမ်ႈၼမ်ၼႆႉ ၶဝ်တေဢဝ်ဝႆႉတီႈဢၼ်လွင်ႈယႂ်ႇ မိူၼ်ၸိူင်ႉၼင်ႇ ၽူႈၼမ်းၶဝ်ၼႆႉ တႃႇတေႁႄႉၵင်ႈၽူႈၼမ်းၶဝ်ၼၼ်ႉၶႃႈၼေႃႈ။ ၼင်ႇႁိုဝ် ขีปนาวุธ တေဢမ်ႇတူၵ်းမႃးသႂ်ႇၼႆ ဢဝ်ဝႆႉတီႈၽူႈၼမ်းၶဝ်ယူႇသဝ်းႁႄႉ ယဝ်ႉၵေႃႈ ဢဝ်ဝႆႉတီႈၶိူင်ႈ မိူၼ်ၸိူင်ႉၼင်ႇ ขีปนาวุธ ၶဝ်တမ်းဝၢင်းဝႆႉၸိူဝ်းၼၼ်ႉၵေႃႈ တေဢဝ်ဢၼ်ႁႄႉၵင်ႈတၢင်းၵၢင်ႁၢဝ်မႃးဝႆႉၸွမ်းၼႆ။ မိူဝ်ႈလဵဝ်ၼႆႉ ဢၼ်ပဵၼ် ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶွင်ဢီႇရၢၼ်းၼႆႉ ထုၵ်ႇဢိတ်ႇသရေးၶဝ် ယႃႉလူႉလႅဝ်ၵႂႃႇပႅတ်ႈတင်းၼမ်ယဝ်ႉၶႃႈၼေႃႈ။ ပွင်ႇဝႃႈ တီႈၼႆႈၼႆႉ ၼိူဝ်ၵၢင်ႁၢဝ်ၼႆႉ ဢိတ်ႇသရေးၼႆႉ ပေႉပုၼ်ႈတဵမ်တဵမ်ယဝ်ႉၶႃႈၼႃႇ။ ဢီႇရၢၼ်းၼႆႉ မီးၶိူင်ႈမိၼ်ၼမ်ယူႇသေတႃႉ ဢမ်ႇၸႂ်ႈၶိူင်ႈမိၼ်မႃးမိၼ်သႂ်ႇ ယိုဝ်းသႂ်ႇၼႂ်းမိူင်းဢိတ်ႇသရေး။ ၵမ်းၼႆႉ ဢိတ်ႇသရေးၼႆႉ သမ်ႉၸၢင်ႈဢဝ်ၶိူင်ႈမိၼ်ၼႂ်းမိူင်းဢိတ်ႇသရေးၼႆႉ ၵႂႃႇယိုဝ်းသႂ်ႇၼႂ်းမိူင်းဢီႇရၢၼ်းၼႃႇ။ ဢၼ်ၼႆႉပဵၼ်ၶေႃႈလႆႈ ၶေႃႈယုပ်ႈယွမ်းၶွင်ဢီႇရၢၼ်း ယဝ်ႉၵေႃႈ ၶေႃႈပေႉပုၼ်ႈၶွင်ဢိတ်ႇသရေးၶႃႈၼေႃႈ။ တီႈၼႆႈၼႆႉ ၽၢႆႇတၢင်း ပရထႃးၼႃးထိပေႃးတီး ဢႃႇယႃႇတူဝ်ႇလႃႇ ဢလီႇ ၶမေႇၼေႇဢီႇ ၼႆႉၶႃႈၼေႃႈ၊ ၸိုဝ်ႈမၼ်းၵေႃႈဝႃႈယၢပ်ႇၼႃႇ ၸိုဝ်ႈယၢဝ်းၼႃႇၶႃႈၼႃႇ ၸိုဝ်ႈမုသလိမ်ၼႆႉၶႃႈၼႃႇ။ မၼ်းဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ တေယွမ်းဢုပ်ႇၶႃႈၼေႃႈ တေယွမ်းဢုပ်ႇ။ ပွင်ႇဝႃႈ ၼႅဝ်းတၢင်းဢၼ်မုသလိမ်ၵၢင်ၶူၼ်ၶဝ်ယွမ်းၸိူင်ႉၼႆၼႆႉ မၼ်းပွင်ႇဝႃႈ ၶဝ်ၸိုဝ်ႈမႃးၵေႃႈ လႅပ်ႈတေဢမ်ႇပေႉလႆႈၼေႃႈ တေၸၢင်ႈမီးလွင်ႈလူႉယႂ်ႇသုမ်းလူင်။ ၶဝ်ၵေႃႈ ပေႃးဝႃႈ ႁႂ်ႈယွၼ်း တုၵ်းယွၼ်းႁႂ်ႈဢိတ်ႇသရေးၼႆႉ ယွမ်းၵိုတ်းပၢင်တိုၵ်း ယဝ်ႉၵေႃႈ တေယွမ်းဢုပ်ႇၼႃႇ။ ဢၼ်ၼၼ်ႉပဵၼ်ၽၢႆႇတၢင်းပရထႃးၼႃးထိပေႃးတီးၶွင်ဢီႇရၢၼ်း ၶဝ်ဢွၵ်ႇမႃးတုၵ်းယွၼ်းၶႃႈၼႃႇ။ ၵမ်းၼႆႉ ၼေႇတၼ်ႇယႃႇႁူႇသမ်ႉဝႃႈႁိုဝ်လႃႇၼႆ ၼေႇတၼ်ႇယႃႇႁူႇသမ်ႉဝႃႈ ပေႃးဝႃႈဢီႇရၢၼ်းၼႆႉ ပႆႇၵိုတ်းလိုဝ်ႈလွင်ႈႁဵတ်းသၢင်ႈၼိဝ်းၶလီးယႃး ဢိတ်ႇသရေးၶဝ် တေၶဝ်ႈသိမ်းပႅတ်ႈၽူႈၼမ်းၶွင်ဢီႇရၢၼ်း ဢၼ်ပဵၼ် ဢႃႇယႃႇတူဝ်ႇလႃႇၶႃႈၼေႃႈ ဢႃႇယႃႇတူဝ်ႇလႃႇ ဢလီႇ ၶမေႇၼေႇဢီႇ ၼႆႉၶႃႈၼႃႇ။ တေၶဝ်ႈယိုဝ်းပႅတ်ႈၵူၼ်းၵေႃႉၼႆႉၼႆႉ။ ၵမ်းၼႆႉ တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီးမိူင်းဢမေႇရိၵၢၼ်ႇ သမ်ႉဝႃႈ ဢမ်ႇပႆႇၵိုင်ႇတၢၼ်ႇလီၸႂ်ႉ လွၵ်းလၢႆးၽႅၼ်ၵၢၼ် ယႃႉပႅတ်ႈၽူႈၼမ်းၼၼ်ႉၶႃႈၼႃႇၼေႃႈ၊ ယိုဝ်းပႅတ်ႈၽူႈၼမ်းၼႆႉ ယႃႇပေႁႂ်ႈမၼ်းလႆႈပဵၼ် တူၺ်းငဝ်းလၢႆးၵၢၼ်သိုၵ်းၵၢၼ်မိူင်းၵႂႃႇထႅင်ႈၵွၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ယင်းမိပ်ႇငႅၼ်းၽၢႆႇတၢင်းဢီႇရၢၼ်းဝႃႈ ပေႃးဝႃႈဢီႇရၢၼ်းယွမ်းၵိုတ်းပၢင်တိုၵ်း တင်းသွင်ၽၢႆႇၶႃႈၼေႃႈ၊ မၢႆထိုင်ဝႃႈ ဢွၼ်တၢင်းသုတ်းၼႆႉ ဢီႇရၢၼ်းတေလႆႈတူၵ်းလူင်း ၶေႃႈတူၵ်းလူင်းၼိဝ်းၶလီးယႃး လွင်ႈၵိုတ်းတိုၵ်း လွင်ႈၵိုတ်းယုၵ်ႉလိူၵ်ႈၼႃႇ လွင်ႈၵိုတ်းလိုဝ်ႈပႅတ်ႈ တႃႇတေႁဵတ်းၼိဝ်းၶလီးယႃးၼၼ်ႉ ႁႂ်ႈဢီႇရၢၼ်းၶဝ်ယွမ်းႁပ်ႉ။ တူဝ်ႇၼႄႇထရမ်ႉၼႆႉ တေဢုပ်ႇပၼ်ၽၢႆႇတၢင်းဢိတ်ႇသရေးၶဝ် ႁႂ်ႈၵိုတ်းပၢင်တိုၵ်းလႆႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပေႃးဝႃႈဢီႇရၢၼ်းၶဝ်ဢမ်ႇယွမ်းႁဵတ်းၸွမ်း မိူၼ်ၼင်ႇဢမေႇရိၵၢၼ်ႇတုၵ်းယွၼ်းၼႆ ၵမ်းလိုၼ်းမႃး ဢီႇရၢၼ်းၼႆႉ တေဢမ်ႇလိူဝ်သင်ၼႆၶႃႈၼေႃႈ။ ဢၼ်ၼႆႉပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ ပဵၼ်ၽၢႆႇၸွမ်ပွင်သိုၵ်းၶွင်မိူင်းဢမေႇရိၵၢၼ်ႇ ၽိတ်ႉ ႁဵၵ်ႉသဵတ်ႉ ၼႆၶႃႈ ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းဢၼ်ၼႆႉၼႆႉ ႁဝ်းတိုၼ်းတေလႆႈၵဵဝ်ႇၶွင်ႈ မၼ်းပွင်ႇဝႃႈ ဢမေႇရိၵၢၼ်ႇၼႆႉ တိုၼ်းတေလႆႈၶဝ်ႈမႃးသႅၵ်ႇသႅင် ပွင်ႇဝႃႈ တင်းသွင်ၽၢႆႇၼၼ်ႉၶႃႈၼေႃႈ တေလႆႈ ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်းတူၵ်းလူင်း ၵိုတ်းလိုဝ်ႈလွင်ႈၼိဝ်းၶလီးယႃး ၵေႃႈပွင်ႇဝႃႈ ဢမေႇရိၵၢၼ်ႇၼႆႉ တေၸႂ်ႉႁႅင်းသိုၵ်းတေႃႇဢီႇရၢၼ်း ယဝ်ႉၵေႃႈ ၸုၵ်းယူႇၽၢႆႇဢိတ်ႇသရေး။ ၵမ်းၼႆႉ မိူဝ်ႈလဵဝ်တႄႉ ၽၢႆႇတၢင်းဢမေႇရိၵၢၼ်ႇၶဝ်တႄႉၵေႃႈ လၢတ်ႈဝႃႈ ႁဝ်းပႆႇယူႇၽၢႆႇလႂ် တႄႉတႄႉမၼ်းၵေႃႈ မၼ်းယူႇၽၢႆႇဢိတ်ႇသရေးၼၼ်ႉၶႃႈၼေႃႈ။ ၵူၺ်းၵႃႈ ၵႂၢမ်းလၢတ်ႈ တၢင်းၵၢၼ်ၽွင်းတၢင်ၽွင်းၶဵဝ်တႄႉၵေႃႈ မၼ်းတိုၼ်းတေဝႃႈ ႁဝ်းပႆႇယူႇၽၢႆႇလႂ် တႄႉတႄႉမၼ်းၵေႃႈ ယူႇဝႆႉယူႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၶဝ်ၼႆႉ ၵႂႃႇဢုပ်ႇၵၼ်တီႈၶူႇဝဵတ်ႉၶႃႈၼေႃႈ၊ ဢုပ်ႇၵၼ်တင်း ပရထႃးၼႃးထိပေႃးတီး ပရထႃးၼႃးထိပေႃးတီး ဢမ်ႇၸႂ်ႈ တူဝ်တႅၼ်းၶွင်ဢီႇရၢၼ်းၼေႃႈ၊ တူဝ်တႅၼ်းၶွင်ဢီႇရၢၼ်း လႄႈ တူဝ်တႅၼ်းၶွင်ဢမေႇရိၵၢၼ်ႇၼႆႉ ၵႂႃႇဢုပ်ႇၵၼ်တီႈမိူင်းၶူႇဝဵတ်ႉ။ ယဝ်ႉၵေႃႈ ဢုပ်ႇၵၼ်ယဝ်ႉၼႆ ဢမ်ႇလႆႈမီးၶေႃႈတူၵ်းလူင်းသင်ၵၼ်။ ယွၼ်ႉပိူဝ်ႈ ဢီႇရၢၼ်းၼၼ်ႉ ဢမ်ႇယွမ်းၵိုတ်းလိုဝ်ႈ လွင်ႈတႃႇတေသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၶႃႈၼေႃႈ။ ၵမ်းၼႆႉ ပၢင်ၵုမ်တီႈၼႆႈ တီႈၶူႇဝဵတ်ႉၼႆႉၵေႃႈ လူမ်ႉလူင်းၵႂႃႇ။ ပေႃးလူမ်ႉလူင်းၵႂႃႇၼႆ တူဝ်ႇၼႄႇထရမ်ႉၼႆႉ မၼ်း ၵွၼ်ႇတီႈတေၶိုၼ်ႈပၢင်ၵုမ်ၼႆႉ တူဝ်ႇၼႄႇထရမ်ႉၼႆႉ လွၵ်ႇဝႆႉထၢၼ်ႈတၢင်းယဝ်ႉဝႃႈ ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်းၵိုတ်းလိုဝ်ႈလွင်ႈတႃႇတေႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆ ဢမေႇရိၵၢၼ်ႇတေပိုတ်ႇၾႆးၶဵဝ်ပၼ်ဢိတ်ႇသရေးၼႆႉ ယိုဝ်းဢီႇရၢၼ်း။ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ လၢတ်ႈဝႆႉတၢင်းၵွၼ်ႇတီႈတေၵႂႃႇၶိုၼ်ႈပၢင်ၵုမ်တီႈၶူႇဝဵတ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၼႆ ပၢင်ၵုမ်ဢၼ်တီႈၵႂႃႇဢုပ်ႇၵၼ်တီႈၶူႇဝဵတ်ႉၼၼ်ႉ ဢီႇရၢၼ်းၶဝ်သမ်ႉႁၼ်ဝႃႈ ဢမေႇရိၵၢၼ်ႇၼႆႉ တင်ႈပဝ်ႉမၢႆဢွၼ်တၢင်းယဝ်ႉဝႃႈ ၵၢၼ်ဢုပ်ႇဢူဝ်းၵၼ်ၼၼ်ႉ ဢဝ်ၼမ်ႉမျၢတ်ႈမၼ်းဢွၼ်တၢင်း ၵွၼ်ႇတီႈတေဢုပ်ႇၵၼ်ၼႆ။ ၽၢႆႇတၢင်းဢီႇရၢၼ်းၶဝ်ၵေႃႈ ဢမ်ႇပေႃးၸႂ်ၼိူဝ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ။ မိူၼ်တင်းဝႃႈ လွၵ်ႇၵၼ် ပေႃးတေဢၢၼ်းဢုပ်ႇၵၼ်တႄႉတႄႉ သိုဝ်ႉယူဝ်းတေႃႇၵၼ်တႄႉတႄႉၼႆ ဢမ်ႇလူဝ်ႇတင်ႈငိူၼ်ႈၶႆၼၼ်ႉၶႃႈၼေႃႈ၊ ဢမ်ႇလူဝ်ႇမီးၶေႃႈလႅၵ်ႈလၢႆႈဢွၼ်တၢင်း မႃးဢုပ်ႇၵၼ်ယဝ်ႉ ၸင်ႇၵွႆႈတူၵ်းလူင်းၵၼ်ၼႆ တေလီၵႂႃႇၼႆ။ ၽၢႆႇတၢင်းဢီႇရၢၼ်းၶဝ် လႆႈတုၵ်းယွၼ်းၸိူင်ႉၼၼ်ဝႆႉ ၵူၺ်းၵႃႈ မၼ်းပဵၼ်မႃး ၵမ်းၼႆႉ ပၢင်ၵုမ် ဢမ်ႇမီးၶေႃႈတူၵ်းလူင်းၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ လွင်ႈၵိုတ်းလိုဝ်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၼႃႇ ဢီႇရၢၼ်းၵေႃႈ ဢမ်ႇယွမ်းလူင်းလၢႆးမိုဝ်းၸွမ်း။ ဢၼ်တႄႉတႄႉမၼ်းတႄႉ ဢမေႇရိၵၢၼ်ႇၶဝ် တင်းဢိတ်ႇသရေးၶဝ်တႄႉ ၶဝ်တုၵ်းယွၼ်းႁႂ်ႈၽၢႆႇ AIEA ၼႆၶႃႈၼေႃႈ။ တီႈၼႆႈၼႆႉ AIEA ၼႆႉ မၼ်းပဵၼ်တွၼ်ႈတႃႇတေမႃးတူတ်ႇသႅတ်ႈတူၺ်း ဝႃႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉ ဢီႇရၢၼ်းႁဵတ်းတႄႉယူႇ ႁႃႉ ဢမ်ႇႁဵတ်းတႄႉ။ ၵူၺ်းၵႃႈ ၽၢႆႇယူးရူပ်ႉၶဝ် ၽၢႆႇဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်တႄႉ ၶဝ်တိုၼ်း တင်ႈဝႆႉပဝ်ႉမၢႆဝႃႈ ဢီႇရၢၼ်းၼႆႉ မၼ်းတိုၼ်းႁဵတ်းသၢင်ႈၼိဝ်းၶလီးယႃး။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ဢမ်ႇယွမ်းႁပ်ႉၶႃႈ။ ဢီႇရၢၼ်းၼႆႉၵေႃႈ ၶဝ်လၢတ်ႈဝႃႈ ႁဝ်းဢမ်ႇလႆႈႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၵူၺ်းၵႃႈ ႁဝ်းႁဵတ်း ၽလင်းငၢၼ်း ႁႅင်းၾႆးၾႃႉၼိဝ်းၶလီးယႃးၵူၺ်းၼႆ။ ၵူၺ်းၵႃႈဝႃႈ ပေႃးပဵၼ်ၸိူင်ႉဝႃႈ သူလူႇလႃႈ ဝႃႈသူဢမ်ႇလႆႈႁဵတ်းၵေႃႈ ပွႆႇၸုမ်းဢၼ် ၸႅတ်ႈသႄးလွင်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆႉ ၶဝ်ႈၵႂႃႇၸႅတ်ႈသႄးလႆႈလီ ၸႅတ်ႈသႄးတူၺ်းလႆႈ တီႈႁူင်းၵၢၼ်သူၼၼ်ႉၼႆ။ ၵမ်းၼႆႉ ဢီႇရၢၼ်းသမ်ႉဝႃႈ ၽၢႆႇ IAEA ၼႆႉ မၼ်းဢမ်ႇၸႂ်ႈဢၼ်ပဵၼ်ၵၢင် မၼ်းၸပ်းၽၢၵ်ႇဝႆႉ ယွၼ်ႉပိူဝ်ႈၸိူင်ႉၼႆ မၼ်းပဵၼ်ၶိူင်ႈမိုဝ်းတၢင်းဝၼ်းတူၵ်း ႁဝ်းဢမ်ႇယွမ်းႁပ်ႉလႆႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ၶေႃႈၵႄႈတူဝ်ၶွင်ဢီႇရၢၼ်း ဢမ်ႇယွမ်းပၼ်ႁႂ်ႈၽၢႆႇၸႅတ်ႈသႄးလွင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉ ၶဝ်ႈၵႂႃႇၸႅတ်ႈသႄးတူၺ်းၼၼ်ႉၶႃႈၼေႃႈ။ ၵမ်းၼႆႉ လိူဝ်သေဢမ်ႇယွမ်းပၼ်ၼၼ်ႉၼႆ မိူၼ်ၸိူင်ႉၼင်ႇ ပေႃးဢမ်ႇယွမ်းပၼ်ၵေႃႈ ႁႃလွၵ်းလၢႆး တႃႇတေဢဝ်တင်းရတ်ႉသျႃးၶဝ် ၶႄႇၶဝ် မႃးၼုၼ်လင်ၼႃႇ ႁႂ်ႈပေႃးၸၢင်ႈမီးႁႅင်းတေႃႇလွင်းတေႃႇၸုမ်း IDF ၶဝ်ၼေႃႈ။ IDF ၼႆႉ မၢႆထိုင်သိုၵ်းဢိတ်ႇသရေးၶဝ်ၼေႃႈ။ ၵေႃႈၼႆ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆ ဢၼ် IDF ၶဝ်ၵေႃႈ ၸႂ်ႉႁႅင်းသိုၵ်းၼၼ်ႉၶႃႈၼႃႇၼေႃႈ၊ ၸႂ်ႉႁႅင်းသိုၵ်းယိုဝ်းသႂ်ႇ တီႈၼႂ်းမိူင်းလူင် ၵုင်ႁထႄႇႁရၢၼ်းၶႃႈၼေႃႈ၊ တီႈမိူင်းလူင်တီႈၼၼ်ႈၼႆႉ ဢိတ်ႇသရေးၶဝ်ၼႆႉ ၶဝ်ၶႂ်ႈယိုဝ်းမႃးလၢႆပွၵ်ႈၼႃႇယဝ်ႉ၊ ၶႂ်ႈယိုဝ်းတႄႇမိူဝ်ႈပၢၼ်ပရထႃးၼႃးထိပေႃးတီး ၵျူဝ်းပၢႆႇတဵၼ်ႇၶႃႈၼေႃႈ။ ပရထႃးၼႃးထိပေႃးတီး ၵျူဝ်းပၢႆႇတဵၼ်ႇ ၽူႈၼမ်းဢမေႇရိၵၢၼ်ႇၵေႃႉၵဝ်ႇၼၼ်ႉ ဢမ်ႇယွမ်းပၼ် ႁႂ်ႈပိုတ်ႇပၢင်တိုၵ်းတေႃႇမိူင်းၵုင်ႁထႄႇႁရၢၼ်းလႃးလႃးၶႃႈၼေႃႈ၊ မိူင်းလူင်ဢိတ်ႇသရေး မိူင်းလူင်ဢီႇရၢၼ်းလႃးလႃး။ ယဝ်ႉၵေႃႈ ထိုင်မႃးပၢၼ်တေႃးၼႄႇထရမ်ႉၼႆႉ မၼ်းတိုၼ်းလၢတ်ႈဝႆႉ ႁႃသဵင်ဝႆႉ ၸဵမ်မိူဝ်ႈတေၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၶႃႈၼေႃႈ။ ပေႃးဝႃႈ တေႃးၼႄႇထရမ်ႉၶိုၼ်ႈမႃးၼႆႉ တေႁဵတ်းႁႂ်ႈဢီႇရၢၼ်းၼႆႉ ယွမ်းၵိုတ်းလိုဝ်ႈလွင်ႈဝူၼ်ႉ တႃႇတေႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆႉ မၼ်းယၢမ်ႈလၢတ်ႈဝႆႉၸိူင်ႉၼႆ။ ၵူၺ်းၵႃႈ ထိုင်မိူဝ်ႈမၼ်းၶိုၼ်ႈမႃးယဝ်ႉၼၼ်ႉ မၼ်းမႃးတူၵ်းယွၼ်းလၢႆပွၵ်ႈလၢႆၵမ်း ယဝ်ႉၵေႃႈ ႁႃလွၵ်းလၢႆးတႃႇတေဢုပ်ႇဢူဝ်းၵၼ် တူဝ်တေႃႇတူဝ် တင်းပရထႃးၼႃးထိပေႃးတီးဢီႇရၢၼ်း လႄႈ ပရထႃးၼႃးထိပေႃးတီးၶွင်ဢမေႇရိၵႃးၼၼ်ႉ ႁႂ်ႈထူပ်းၵၼ်တူဝ်တေႃႇတူဝ်။ ၵူၺ်းၵႃႈ ဢၼ်ပဵၼ် ဢႃႇယႃႇတူဝ်ႇလႃႇ ဢလီႇ ၶႃႇမေႇၼီႇဢီႇ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီးၶွင်ဢီႇရၢၼ်း သမ်ႉဢမ်ႇယွမ်းထူပ်း တေႃးၼႄႇထရမ်ႉ။ မၼ်းသမ်ႉလၢတ်ႈဝႃႈ ပေႃးဝႃႈဢုပ်ႇၵၼ် ႁဝ်းၵေႃႈယိၼ်းလီဢုပ်ႇ ၵူၺ်းၵႃႈဝႃႈ ႁဝ်းတေဢုပ်ႇလူၺ်ႈၵူၼ်းၵၢင် ယဝ်ႉၵေႃႈ တေဢုပ်ႇလူၺ်ႈတူဝ်တႅၼ်းၵူၺ်း တေဢမ်ႇထူပ်းၵၼ်ၵေႃႉတေႃႇၵေႃႉ။ မိူၼ်ၸိူင်ႉဝႃႈ မၼ်းမၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ သင်ဝႃႈဢုပ်ႇၵၼ်မႃး တေၺႃး တေႃးၼႄႇထရမ်ႉ လႃႇႁိုဝ် ဢမ်ႇၼၼ်ၵေႃႈ တေၺႃး တေႃးၼႄႇထရမ်ႉ မိပ်ႇငႅၼ်းႁိုဝ် ဢမ်ႇၼၼ်ၵေႃႈ တေၺႃး တေႃးၼႄႇထရမ်ႉၼႆႉ ၸုင်ၸၼ်ႁႂ်ႈၵိုတ်းလိုဝ်ႈႁိုဝ်ၼႆ ၸိူင်ႉၼႆၵေႃႈ ပဵၼ်ၵႂႃႇလၢႆလၢႆမဵဝ်းၼၼ်ႉၶႃႈၼေႃႈ။ ပဵၼ်ဢၼ် မၼ်းၵေႃႈလႆႈဝႃႈ ဢမ်ႇမၼ်ႈၸႂ်ၼိူဝ် ၵႃႈတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ ဢမ်ႇႁတ်းထူပ်း တေႃးၼႄႇထရမ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇႁတ်းထူပ်း ဢမ်ႇႁတ်းထူပ်းၺႃး ယဝ်ႉၵေႃႈ တေဢုပ်ႇဢူဝ်းၵၼ်လူၺ်ႈမိုဝ်းထီႉသၢမ်ၵူၺ်းၼႃႇ။ တေဢဝ်တူဝ်တႅၼ်းၶဝ်ႈမႃးဢုပ်ႇၵၼ်ၵူၺ်း တင်းဢမေႇရိၵၢၼ်ႇၶဝ် တေႃႇႁႂ်ႈ တေႃးၼႄႇထရမ်ႉ မႃးၵေႃႈယဝ်ႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီးဢီႇရၢၼ်းၼႆႉ မၼ်းတိုၼ်းတေဢမ်ႇယွမ်းထူပ်းၼၼ်ႉၶႃႈၼႃႇၼေႃႈ။ တီႈၼႆႈၵေႃႈ ပဵၼ်ပၼ်ႁႃၼိုင်ႈ တီႈဝႃႈ တေႃးၼႄႇထရမ်ႉ ဢၼ်တီႈမၼ်းယၢမ်ႈလၢတ်ႈဝႆႉဝႃႈ တေဢၢၼ်းထူပ်းၽူႈၼမ်းဢီႇရၢၼ်းသေလႄႈ တူၵ်းလူင်းၵၼ် ယဝ်ႉၵေႃႈ တေပိုတ်ႇပၼ်သဵၼ်ႈတၢင်းၵၢၼ်ၵႃႉၶၢႆဢီႇရၢၼ်း တေႁဵတ်းႁႂ်ႈဢီႇရၢၼ်းၼႆႉ ပဵၼ်မိူင်းၶိုတ်းၸၼ်ႉၶိုတ်းၵၢပ်ႈ ပဵၼ်မိူင်းၵၢပ်ႈပၢၼ်မႂ်ႇၼေႃႈ။ ဢၼ်ၼႆႉပဵၼ်တၢင်းမုင်ႈမွင်းၶွင်ဢီႇရၢၼ်း တၢင်းမုင်ႈမွင်းၶွင်ဢမေႇရိၵၢၼ်ႇၶဝ်။ ၵမ်းၼႆႉ ဢိတ်ႇသရေးလႆႈမႆႈၸႂ်ယဝ်ႉဝႃႈ ပေႃးဝႃႈ တေႃးၼႄႇထရမ်ႉ လႄႈတင်းဢီႇရၢၼ်းၶဝ်ၼႆႉ တူၵ်းလူင်းၵၼ်ၼႆ ဝၼ်းတၢင်းၼႃႈ တီႈဢိတ်ႇသရေးတေၵႂႃႇယိုဝ်းသႂ်ႇဢီႇရၢၼ်းၼၼ်ႉ မၼ်းတေယၢပ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢႆးသေပၢင်ၵုမ်တီႈၶူႇဝဵတ်ႉၼႆႉ လူမ်ႉလူင်းၵႂႃႇၵေႃႈ ဢိတ်ႇသရေးၼႆႉ ယိုဝ်းသႂ်ႇၵမ်းသိုဝ်ႈၶႃႈၼေႃႈ။ ယိုဝ်းသႂ်ႇၼႂ်းၶၢဝ်းယၢမ်း 3 မူင်း မိူဝ်ႈဝၼ်းထီႉ 13 ၶႃႈၼေႃႈ။ ယိုဝ်းသႂ်ႇတီႈၼၼ်ႈမႃးၵေႃႈ ၸႂ်ႈဝႃႈ ယိုဝ်းသႂ်ႇယဝ်ႉၵႂႃႇၶႃႈၼေႃႈ။ ဢဝ်ၶိူင်ႈမိၼ်ၼႆႉ 200 လမ်းၶႃႈ မိၼ်ၶဝ်ႈၵႂႃႇ မိၼ်ၽၢၼ်ႇၼႃႈၼမ်ႉ ၼႃႈၾႃႉၵၢင်ႁၢဝ်ၶွင်သီးရီးယႃး ယဝ်ႉၵေႃႈ ၽၢၼ်ႇၼႃႈၾႃႉၵၢင်ႁၢဝ်ၶွင်ဢီႇရၢၵ်ႈၶႃႈၼေႃႈ။ ၵွၼ်ႇတေၵႂႃႇယိုဝ်းသႂ်ႇၼႂ်းမိူင်းဢီႇရၢၼ်းၼၼ်ႉ။ ၵမ်းၼႆႉ ပေႃးဝႃႈ ဢိတ်ႇသရေးၼႆႉ ယိုဝ်းသႂ်ႇၼႆႉ ပူၼ်ႉလၢႆၸူဝ်ႈမူင်းၼႆႉၵေႃႈ ဢီႇရၢၼ်းၼၼ်ႉ ၶိုၼ်းတွပ်ႇၶိုၼ်းၵမ်းလဵဝ်ၶႃႈၼေႃႈ။ တွပ်ႇမႃးၵေႃႈ မိူၼ်ၸိူင်ႉၼင်ႇ ၶီႇပၼႃးဝုတ်ႉၵေႃႈ ၼပ်ႉႁူဝ်ပၢၵ်ႇလုၵ်ႈမၼ်း တရူၼ်းၵေႃႈ ၼပ်ႉပဵၼ်ပၢၵ်ႇလမ်းမၼ်းၶႃႈၼႃႇ ယိုဝ်းၶဝ်ႈမႃးၼႂ်းမိူင်း ၵုင်ထႄးဢဝိပ်ႉ မိူင်းလူင်ၶွင်ဢိတ်ႇသရေး မိူၼ်ၵၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢိတ်ႇသရေးၶဝ်ၵေႃႈ မီးလွင်ႈလူႉယႂ်ႇသုမ်းၼမ်မိူၼ်ၵၼ်ၶႃႈ။ ၵမ်းၼႆႉ တင်းသွင်ၽၢႆႇၼၼ်ႉ မီးလွင်ႈသုမ်းၼႄႈၼွၼ်းၼေႃႈ။ ၵမ်းၼႆႉ တႃႇတေႁႃလွၵ်းလၢႆးၵိုတ်းၵၼ်ၼၼ်ႉၼႆႉ ၽၢႆႇတၢင်းၼေႇတၼ်ႇယႃႇႁူႇၶဝ်တႄႉၵေႃႈ ယိုၼ်ႈၵႂၢမ်းၶၢတ်ႇဝႆႉၼၼ်ႉၶႃႈၼႃႇၼေႃႈ။ ၼိုင်ႈၼႆႉ တေပူတ်းပႅတ်ႈ ပိူင်ဢုပ်ႉပိူင်ႇၶွင်ဢီႇရၢၼ်း ယဝ်ႉၵေႃႈ ႁႅမ်တၢႆပႅတ်ႈၽူႈၼမ်းဢီႇရၢၼ်း။ ဢၼ်ၼၼ်ႉပဵၼ်ၽူႈၼမ်းၶွင်ၼေႇတၼ်ႇယႃႇႁူႇၶဝ် ဢွၵ်ႇမႃးပိုၼ်ၽၢဝ်ႇဝႆႉၶႃႈၼေႃႈ၊ ပဵၼ်ၽူႈၼမ်းၶွင်ဢိတ်ႇသရေး မႃးပိုၼ်ၽၢဝ်ႇဝႆႉ။ ၵမ်းၼႆႉ ပေႃးထၢမ်ဝႃႈ ဢၼ်တီႈဢိတ်ႇသရေးၶဝ် တင်ႈပဝ်ႉမၢႆဝႃႈ တႃႇတေၶႃႈပႅတ်ႈၽူႈၼမ်းၶွင်ဢီႇရၢၼ်း ယဝ်ႉၵေႃႈ ပိၼ်ႇလႅၵ်ႈလၢႆႈလွၵ်းလၢႆး ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းၼၼ်ႉၼႆ ထၢမ်ဝႃႈ ၸွင်ႇပဵၼ်မႃးလႆႈႁႃႉၼႆ တိုဝ်ႉတၢင်းတႃႇတေပဵၼ်မႃးလႆႈၼၼ်ႉ မၼ်းမီးသုင်ယူႇ။ သင်ၸိူဝ်ႉဝႃႈ ဢမေႇရိၵႃႇၼႆႉ ပၼ်တၢင်းႁူမ်ႈမိုဝ်းၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ဢိတ်ႇသရေးၼႆႉ မၼ်းသၢႆၶၢဝ်ႇမၼ်းၼႆႉ မၼ်းၵႄႈႁႅင်းၼႃႇၶႃႈၼေႃႈ ဝႃႈၽူႈၼမ်းၶွင်ဢီႇရၢၼ်းၶဝ် မီးတီႈလႂ်တီႈလႂ်ၼႆ ၶဝ်ႁူႉမူတ်းၶႃႈၼႃႇ ၶဝ်ႁူႉမူတ်း။ ၶဝ်ယူႇတီႈဝႃႈ ၾႆးၶဵဝ်ၶွင်ဢမေႇရိၵႃႇၼၼ်ႉ ၸွင်ႇတေပၼ်။ ၵမ်းၼႆႉ ပေႃးပၼ်ယဝ်ႉ သင်ဝႃႈဢဝ်ၽူႈၼမ်းဢီႇရၢၼ်း ၵွႆၵႂႃႇယဝ်ႉၼၼ်ႉ ၸွင်ႇမၼ်းတေယဝ်ႉပၢင်တိုၵ်းၵၼ်ၼႆ။ ၼႃႇ။ ၵူၺ်းၵႃႈဝႃႈ ဢွၵ်းဢေႃမၼ်းၼႆႉ မၼ်းၵႂၢင်ႈႁႅင်းၼႃႇလႃႈၼေႃႈ၊ ဢွၵ်းဢေႃမၼ်းၼႆႉ ၶႅၼ်ႇႁႅင်းၼႃႇလႃႈ၊ ႁၢႆႉၵေႃႈ မၼ်းႁၢႆႉၼႃႇလႃႈၼႃႇ။ မၼ်းၼႆႉ ၽွမ်ႉတႃႇတေၶဵင်ႇတႃႉလႆႈၵူႈမိူင်းၶႃႈၼႃႇ၊ မၼ်းၽွမ်ႉတႃႇတေႁတ်းၶဵင်ႇတႃႉၵူႈမိူင်း တၢင်းႁၢႆႉၶွင်မၼ်းၼၼ်ႉၼႃႇ။ မၼ်းတၢင်းႁၢႆႉ တၢင်းမိူၵ်ႈ တၢင်းလႅတ်း တၢင်းမီးၺၢၼ်ႇပိင်ႇၺႃႇၼႃႇ ယူႇၼႂ်းတူဝ်ၸၢဝ်းယိဝ်းၶဝ်မူတ်းဢႃႇၼႃႇ၊ ယူႇတီႈၼႂ်းဢွၵ်းဢေႃ ယူႇတီႈၼႂ်းၺၢၼ်ႇပိင်ႇၺႃႇၶဝ်မူတ်း၊ ယူႇတီႈၼႂ်းၼမ်ႉၵတ်ႉၶဝ်မူတ်း။ တၢင်းႁၢႆႉၼႆႉ ႁၢႆႉၸိူင်ႉႁိုဝ်လႃႇၼႆ ဢမ်ႇဝႃႈလဵၵ်ႉ ဢမ်ႇဝႃႈၵေႃႉလဵၵ်ႉၵေႃႈယဝ်ႉ ဢမ်ႇဝႃႈၸုမ်းလဵၵ်ႉၵေႃႈယဝ်ႉ ဢမ်ႇဝႃႈၸုမ်းယႂ်ႇၵေႃႈယဝ်ႉ ႁတ်းၶဵင်ႇတႃႉ ယွၼ်ႉပိူဝ်ႈမီးၸုမ်းယႂ်ႇယူႇတၢင်းလင်မၼ်း။ ၵမ်းၼႆႉ တၢင်းမိူၵ်ႈၼႆႉ မိူၵ်ႈၸိူင်ႉႁိုဝ်လႃႇၼႆ ဢမ်ႇသူၼ်ၽီၼႃႈၽီၼႃႈၽႂ် ဢမ်ႇဝႃႈလုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ မုၼ်ၸဝ်ႈၼၢႆးၶဝ် တီႈလႂ်တီႈမၼ်းလႅပ်ႈပဵၼ်ၽေးတွၼ်ႈတႃႇၶဝ်ၼၼ်ႉ ၶဝ်ၸႂ်ႉၶီႇပၼႃးဝုတ်ႉၼႆႉ ယိုဝ်းသႂ်ႇတိၵ်းတိၵ်းၼႃႇ။ ဢမ်ႇဝႃႈလုၵ်ႈဢွၼ်ႇတေတၢႆၵေႃႈယဝ်ႉ ဢမ်ႇဝႃႈႁူင်းယႃၼႆႉတေၵူၼ်ႇပင်းၵေႃႈယဝ်ႉ ဢမ်ႇဝႃႈႁူင်းႁဵၼ်းၼႆႉတေၵွႆၵႂႃႇၵေႃႈယဝ်ႉ ၶဝ်မၢင်ႇမူတ်းၶႃႈ။ တူၺ်းၶဝ်မၢင်ႇ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆးၶဝ်ၼေႃႈ ၸုမ်းႁႃးမၢတ်ႉၼၼ်ႉၶႃႈၼႃႇ။ တူၺ်းၶဝ်မၢင်ႇတီႈၼၼ်ႈၼႆႉ တၢင်းမိူၵ်ႈၼႆႉၵေႃႈ တိုၵ်းတီႈၶဝ်ၵူၺ်းၼႃႇ၊ တၢင်းမိူၵ်ႈၼႆႉၵေႃႈ တိုၵ်းတီႈၶဝ်ၵူၺ်း၊ မၼ်းမီးၽႂ်မိူၵ်ႈလိူဝ် ဢၼ်မိူၵ်ႈလိူဝ်ၶဝ်ၼၼ်ႉၵေႃႈ မၼ်းမီးၽႂ်ထႅင်ႈဝႃႈ မၼ်းမိူၼ်ၼၼ်ၵူၺ်းဝႃႈ တိုၵ်းၼၼ်ႉၵူၺ်းဝႃႈၼႃႇ။ တၢင်းႁၢႆႉတၢင်းႁတ်းၼၼ်ႉၵေႃႈ မီးၽႂ်ဢႃႈ ဢၼ်တေႁၢႆႉႁတ်းလိူဝ်ၶဝ်ဢႃႈ။ မၼ်း ၶဝ်ၼႆႉ ၶဝ်ဝၢင်းဝႃႈ ႁၢႆႉၵေႃႈႁၢႆႉ ႁတ်းၵေႃႈႁတ်း မိူၵ်ႈၵေႃႈမိူၵ်ႈဢႃႈၼႃႇ။ ၵၢၼ်ဝႃႈမိူၵ်ႈၼၼ်ႉ ဢမ်ႇၸႂ်ႈဝႃႈ ၵႂႃႇႁႃပေႉၵိၼ်ပိူၼ်ႈဢွၼ်တၢင်းၼႃႇ။ ပေႃးပိူၼ်ႈမႃးမၢင်ႇဢွၼ်တၢင်းၼၼ်ႉတႄႉ တေႃႇႁႂ်ႈဢီႈသင်မႃးၶႂၢင်ၵေႃႈယဝ်ႉ ၽွမ်ႉတေလႆႈလတ်းၽၢၼ်ႇၶၢမ်ႈပူၼ်ႉႁႂ်ႈလႆႈ။ ဢၼ်ၼၼ်ႉပဵၼ်ၸၢဝ်းယိဝ်းၶဝ်ၶႃႈ။